မႂ်ႇသုင်ၶႃႈ မႂ်ႇသုင်ယၢမ်းဝၢႆးဝၼ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးတွပ်ႇပၼ်ၶေႃႈၵႂၢမ်း ဢၢႆႈၶဵဝ်မႅင်းမူၼ်းတွမ်ၶီႈၶဝ်ၵူႈၵေႃႉၼႆႉၶႃႈၼေႃႈ ဢၼ်လႃႇၵူၼ်းမိူင်းထႆးလႄႈ လႃႇၸုမ်း RCSS ၼၼ်ႉၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ၶဝ်လႃႇမႃးၼၼ်ႉ ပဵၼ်ၵႂၢမ်းတႆးသိၼ်ႈတႆးသိူဝ်ႈလၢႆလၢႆ ဢၢႆႈငိူဝ်ႈဢၢႆႈငႃႉလူင်လၢႆလၢႆၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၵွပ်ႈသင်ၼႆႉၶႃႈၼေႃႈ ပေႃးႁဝ်းတူၺ်းၼႃႈၶဝ်တႄႉၵေႃႈ လီႁွင်ႉလုင်းယဝ်ႉၶႃႈၼႃႇ။ ၵူၺ်းၵႃႈ ပေႃးႁဝ်းမႃးထွမ်ႇၵႂၢမ်းလၢတ်ႈမၼ်းၼၼ်ႉၼႆႉ ပေႃးႁဝ်းမႃးထွမ်ႇၵႂၢမ်းလၢတ်ႈမၼ်းၼႆႉ မိူၼ်ၸိူင်ႉၼင်ႇဝႃႈ သူၼ်ႈတိၼ်ႁဝ်းၼႆႉ ပေႃးၶႂ်ႈပူၼ်ႉႁူဝ်မၼ်းၶႃႈ တၢင်းသုင်ၼႆႉၼႃႇ လူဝ်ႇလႆႈၼပ်ႉယမ်သူၼ်ႈတိၼ်ႁဝ်းၶိုၼ်းၼၼ်ႉၶႃႈၼႃႇ။ ၵူၺ်းၵႃႈ ႁူဝ်ၶဝ်တႄႉ ပူၵ်းယူႇၶူဝ်ႇလူဝ်ႇၶႃႈ။ ၵူၺ်းၵႃႈ ပေႃးမႃးတူၺ်းတၢင်းဝူၼ်ႉၼႆႉ တၢင်းလၢတ်ႈတၢင်းၸဵၼ်းၸႃးၶဝ်ၼၼ်ႉၼႆႉ တၢင်းဝူၼ်ႉတၢင်းလၢတ်ႈတၢင်းၸဵၼ်းၸႃးၶဝ်ၼၼ်ႉၼႆႉ မၼ်းတႅမ်ႇသေၽႃႇတိၼ်ထႅင်ႈၶႃႈၼႃႇ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၶႂ်ႈယွၼ်းပၼ်တၢင်းႁၼ်ထိုင် ၸိူင်ႉၼၼ်ၸိူင်ႉၼႆ မႂ်းပၼ်တၢင်းႁၼ်ထိုင်တူဝ်မႂ်းၶိုၼ်းလႄႈဢေႃႈ မႂ်းဝူၼ်ႉတၢင်း ႁႂ်ႈၼႂ်းၵွၵ်းႁူဝ်မႂ်းၼၼ်ႉ မီးတၢင်းဝူၼ်ႉဢၼ်လီ ပုၼ်ႈတႃႇၵူၼ်းတင်းၼမ်ဢိတ်းၼိုင်ႈ ဢၼ်ၼႆႉတေလီၶႃႈၼႃႇ။ ၵမ်းၼႆႉ ပေႃးမႂ်းတေဢွၵ်ႇမႃးလၢတ်ႈၼုင်ႈၶူဝ်းသိုၵ်းၵႄႇ ယူႇၼႂ်းတပ်ႉသိုၵ်းသေ ဢွၵ်ႇမႃးသႄႉၼႄးၵူၼ်းမိူင်းယူႇၼႆၼႆႉ မႂ်းဝူၼ်ႉဝႃႈ ၵူၼ်းမိူင်းၼၼ်ႉ ၵႂႃႇယွၼ်းၵိၼ်ၶဝ်ႈမႂ်းႁႃႉ။ မႂ်းဝူၼ်ႉဝႃႈ ၵူၼ်းမိူင်းၼၼ်ႉ ပဵၼ်ၶီႈၶႃႈမႂ်းႁႃႉ။ ဢၼ်ၵူၼ်းယူႇမိူင်းထႆးၼႆႉ ပိူၼ်ႈလႆႈၶုတ်း ၽင်သဝ်ႁိူၼ်းၼိူဝ်ႁူဝ်ပေႃႈႁူဝ်မႄႈမႂ်းလေႃႇၼႆ ဢၼ်ၼႆႉ ၵဝ်ၶႃႈတေလၢတ်ႈၼႄၶႃႈၼႃႇ။ ၵမ်းလဵၵ်ႉၵေႃႈ လႃႇၵူၼ်းမိူင်းထႆးဝႃႈ၊ ၵမ်းယႂ်ႇၵေႃႈ လႃႇၸုမ်း RCSS ဝႃႈ၊ ႁဵတ်းၼႆယူႇတိၵ်းတိၵ်း။ ၵဝ်ထၢမ်ဢိတ်းၼိုင်ႈၶႃႈ၊ မႂ်းၵိူတ်ႇဢသၢၵ်ႈမႂ်းယႂ်ႇမႃး မွၵ်ႈၵႃႈၼႆႉ ၶူၼ်တႃမႂ်းပေႃးႁွၵ်ႇ ႁူမႂ်းပေႃးႁွၵ်ႇ သုၼ်ႁုၼ်ယဝ်ႉဢႃႈ ၼႃႇ။ ယဝ်ႉ ၼႃႈမႂ်းပေႃးဝီႇထိူဝ်ႉယိူဝ်ႉ ၼင်ၼႃႈမႂ်းပေႃးႁဵဝ်ႇပေႃးယၢၼ်းယဝ်ႉ တိုၵ်ႉဢမ်ႇမီးတၢင်းႁူႉတၢင်းၸဵၼ်းၸႃးၼၼ်ႉ သမ်ႉၵႂႃႇၶၢၼ်ႉႁဵတ်းၵၢၼ်ႁေ ယူႇၼႂ်းတပ်ႉသိုၵ်းႁေ ပေႉၵိၼ်ယွၼ်းၵိၼ်ၶဝ်ႈၵူၼ်းမိူင်းယူႇၼႆႉ မႂ်းဝူၼ်ႉဝႃႈ မႂ်းၸႂ်ႈမႂ်းၸိုဝ်ႈယဝ်ႉႁႃႉ။ ၵူၼ်းဢၼ်ယူႇမိူင်းထႆးၼႆႉၼႆ မၼ်းလႆႈၵႂႃႇၸုၵ်းၼိူဝ်ႁူဝ်ပေႃႈႁူဝ်မႄႈမႂ်းႁေ ႁႃၵိၼ်ၼႃႇ ၵဝ်တေလၢတ်ႈၼႄမႂ်းႁေ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မိူၼ်ၸိူင်ႉၼင်ႇဝႃႈ ဢၼ်မႂ်းလႃႇမႃးဝႃႈ ၸိူင်ႉၼၼ် ၸိူင်ႉၼႆ မႂ်းဢမ်ႇလႆႈတွၵ်ႇၸိုဝ်ႈၵဝ်သေတႃႉၵေႃႈယဝ်ႉဢႃႈ။ ၵဝ်ၵေႃႉၼိုင်ႈဢႃႈ ပဵၼ်ၵူၼ်းဢၼ်လႆႈၽၢတ်ႇဝၢၼ်ႈယၢၼ်မိူင်းမႃး ဢၼ်မႃးယူႇႁႃႁဵတ်းမႃးႁႃၵိၼ်ၼႂ်းမိူင်းထႆးၼႆႉ ၼႃႇ။ ၵွပ်ႈသင်လႄႈ မႂ်းလႆႈၽၢတ်ႇဝၢၼ်ႈယၢၼ်မိူင်းမႃးၼႆႉ ဢမ်ႇၸႂ်ႈဝႃႈၵွပ်ႈတၢင်းၶႂ်ႈမႃး ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မီးသိုၵ်းငိူဝ်ႈ သိုၵ်းဢိူၼ်ႇဢိူဝ်ႈသၢဝ်းၼၢဝ်း မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၼႆႉ ႁဵတ်းၼႆႁင်းပိူၼ်ႈ ပေႉၵိၼ်ပိူၼ်ႈ မိပ်ႇငႅၼ်းပိူၼ်ႈၼႆ မႂ်းၶႂ်ႈႁူႉ။ ၸွင်ႇမႂ်းႁၼ်ၼႄႇ လွင်ႈတၢင်းဢၵျၢင်ႉတၢင်းၵႅၵ်ႉမၼ်း ၵူၼ်းႁဵတ်း ၵူၼ်းပုၵ်ႇၶဝ်ႈ လႆႈၶဝ်ႈမႃးယဝ်ႉ ဢမ်ႇလႆႈၵိၼ် ဢၼ်သူဢမ်ႇလႆႈႁဵတ်း လႆႈသၢင်ႈ လႆႈႁၢင်ႈ လႆႈပွင်ၼၼ်ႉ ဢဝ်ၵႂႃႇၶပ်ႉတမ်းယႂ်ႇဝႆႉ တႃႇတေလဵင်ႉသိုၵ်းပိူၼ်ႈၼၼ်ႉၼႄႇ။ ဢၼ်ၼႆႉ ဢွၵ်းဢေႃမႂ်း ဢဝ်တီႈလႂ်မႃးဝူၼ်ႉ၊ ဢွၵ်းဢေႃမႂ်း တီႈလႂ်မႃးၸဵၼ်းၸႃး။ ယဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ႁဵတ်းဢွၵ်ႇမႃး ၼိူဝ်ၽႅၼ်ႇလိၼ်မႄႈမိူင်းတႆးၼၼ်ႉ မႂ်းၵဵပ်းဢဝ်ၵႂႃႇ တႃႇတေလဵင်ႉၶဝ်ႈပၼ်ၵူၼ်းၸၢဝ်းၶိူဝ်း ဢၼ်တေမႃးႁိပ်ႇမိပ်ႇငႅၼ်းၵူၼ်းမိူင်းတႆးယူႇၼႆႉ မႂ်းငိူဝ်ႈႁႃႉ မႂ်းလၵ်ႉ ၵဝ်ၶႂ်ႈထၢမ်မႃးၼႆၶႃႈ ၼႃႇ။ ၵူၺ်းၵႃႈ တၢင်းၸဵၼ်းၸႃး ဢၼ်မႂ်းမီးယူႇၼႂ်းဝၼ်းမိူဝ်ႈၼႆႉ မႂ်းလႃႇၵူၼ်းမိူင်းထႆးယူႇၼႆႉ ၵူၼ်းမိူင်းထႆးၼႆႉ လႆႈဢွႆႇၶဝ်ႈမႂ်းပႃးၼႆႉ တေလၢတ်ႈၼႄႁေ။ ဢမ်ႇၸႂ်ႈၵူၼ်းဢၼ်မႃးႁဵတ်းၵၢၼ်ယၢၼ်မိူင်း မိူဝ်းယွၼ်းၵိၼ်ၶဝ်ႈမႂ်း မိူဝ်းဢဝ်ၶူၼ်ႁူဝ်ပေႃႈႁူဝ်မႄႈမႂ်း မႃးၸဵတ်ႉၽႃႇတိၼ်ပိူၼ်ႈၸႂ်ႈ။ ပေႃးမႂ်းၶႂ်ႈလႃႇၵႂၢမ်းၸၼ်ႉတႅမ်ႇ ၵဝ်ၶႅၼ်းမေႃလႃႇသေမႂ်း လွင်ႈလႃႇၼႆႉ ၼႃႇ။ ဢမ်ႇၸႂ်ႈဝႃႈ ပိူၼ်ႈၵႂႃႇယွၼ်းၵိၼ်ၶဝ်ႈမႂ်း။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းလဵင်ႉၶဝ်ႈဢွႆႇၶဝ်ႈမႂ်း မႃးသႄႉၵူၼ်းမိူင်း မႃးၼႄးၵူၼ်းမိူင်း တိၵ်းတိၵ်းၼႆႉ ပဵၼ်ဢၼ်ၵူႈၵေႃႉႁႃႉဝႃႈ။ ပေႃးလႆႈသႂ်ႇသိူဝ်ႈၶူဝ်းသိုၵ်း ဢၼ်ဝႃႈၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉ ၵၢႆပဵၼ်ၵူၼ်းငိူဝ်ႈၵႂႃႇမူတ်းယဝ်ႉႁႃႉ ၼႂ်းဝၼ်းမိူဝ်ႈၼႆႉ။ ၵၢႆပဵၼ်ၵူၼ်းငိူဝ်ႈ ၵူၼ်းဢိူၼ်ႇဢိူဝ်ႈ ၵူၼ်းမိူၵ်ႈၵူၼ်းလိူင်ႇၵႂႃႇမူတ်းယဝ်ႉႁႃႉ ၼႂ်းဝၼ်းမိူဝ်ႈၼႆႉ။ တေဢမ်ႇဢၢၼ်းႁဵတ်းသင် ပၼ်တႃႇၵူၼ်းမိူင်းၸိူဝ်ႉၸၢတ်ႈတႆးႁဝ်းၼႄႇ။ ၼႂ်းဝၼ်းမိူဝ်ႈၼႆႉ ၽႂ်မီးလုၵ်ႈလၢၼ် ၼႂ်းတပ်ႉသိုၵ်းၶူဝ်းၶဵဝ် SSPP ၼၼ်ႉၼႆၸိုင် ႁႂ်ႈပၢႆႈမူတ်းမူတ်းၶႃႈ၊ ႁႂ်ႈပၢႆႈသဵင်ႈသဵင်ႈ။ ၵူဝ်လႆႈပဵၼ်ဢၢႆႈငိူဝ်ႈ ဢၢႆႈဢိူၼ်ႇဢိူဝ်ႈသၢဝ်းၼၢဝ်း ဢၢႆႈဢဵၼ်ယၢဝ်း ဢမ်ႇမီးတီႈယူႇတီႈၵိၼ်ၼႆ ၸႂ်ႉပိူၼ်ႈ ပၼ်ပိူၼ်ႈၸႂ်ႉလဵၼ်ႈ ၸႂ်ႉလေႃႈ ၸႂ်ႉပိူၼ်ႈၽၢတ်ႇႁူဝ်ၶဝ် မိူၼ်ၸိူင်ႉၼင်ႇသတ်းၼၼ်ႉ ၼႃႇ ႁႂ်ႈၶဝ်ပၢႆႈမူတ်းမူတ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဝႅၵ်ႇၵွင်ႈတႃႇတေပေႉၵိၼ်ၵူၼ်းမိူင်းၵူၺ်း မၼ်းတေမီးလွင်ႈသင် လိူဝ်သေပိူၼ်ႈဝႃႈ ဢၢႆႈမိူၵ်ႈဢၢႆႈလိူင်ႇ ပၼ်ပိူၼ်ႈၸင်းယူႇတိၵ်းတိၵ်းၼႆႉ။ ၶဝ်ႈၵႂႃႇတူၺ်းၼႂ်းၶွမ်းမႅၼ်ႉၶႃႈၼႃႇ။ တၢင်ႇလူင်းမႃးဢၼ်လႂ် တႅမ်ႈလူင်းမႃးဢၼ်လႂ် မီးတႄႉဢၢႆႈငိူဝ်ႈၵၼ်ၼၼ်ႉၵူၺ်း ဢၼ်ဝႃႈၸိုဝ်ႈၸႂ်ႈ မၢၼ်ႇမႅၼ်ႈ ဢၼ်ပီႈဢဝ်လၢတ်ႈၼၼ်ႉ ၸိူင်ႉၼၼ် ၸိူင်ႉၼႆဝႃႈ ဢၼ်ပဵၼ်ၽၢႆႇၶူဝ်းၶဵဝ်ၼၼ်ႉ မႂ်းမႃးႁႃၵိၼ်မိူင်းထႆးၼႆႉ ဢၼ်မႂ်းပဵၼ်ၸႂ်ၶူဝ်းၶဵဝ် ယႃႇႁႂ်ႈၵဝ်ၺႃးၼႃႇ။ ၵဝ်တေၸႂ်ႉမႂ်းမိူဝ်းၵမ်းသိုဝ်ႈ။ မႂ်းယူႇမိူင်းထႆးဢမ်ႇလႆႈ။ ပေႃးမႂ်းဝႃႈ မႂ်းၶူဝ်းၶဵဝ်တိုၵ်ႉလီယူႇၼႆ မႂ်းတေလႆႈမိူဝ်းယူႇၼႂ်းၼႃႈတီႈၶူဝ်းၶဵဝ်ၵုမ်းၵမ်ၼၼ်ႉၵမ်းသိုဝ်ႈ။ ၼႂ်းမိူင်းထႆးၼႆႉ ပိူၼ်ႈၸႂ်ႉပိူၼ်ႈႁဵတ်းတီႈၵၢၼ်ပၼ်ႁႅင်းၽူႈမိူၵ်ႈမႆႈ၊ ပိူၼ်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႄႈ ႁဵတ်းလွင်ႈထုၵ်ႇမႅၼ်ႈၼၼ်ႉၵူၺ်းၼႃႇ။ မႂ်းယႃႇႁႂ်ႈၵဝ်ၺႃးၼႃႈမႂ်းၼႃႇ၊ တေလၢတ်ႈဝႆႉႁေ။ ပေႃးမႂ်းဢမ်ႇႁၢႆႉ မႂ်းယႃႇပေၵႂႃႇဢဝ်ပုင်ႇၵေႃႉၼၼ်ႉ မႃးတၢင်ႇသႂ်ႇၼႃႈၽဵတ်ႉမႂ်း သႂ်ႇႁၢႆႉပၢႆသီပိူၼ်ႈ။ မႂ်းဢဝ်တူဝ်မႂ်းတႄႉ မႂ်းတၢင်ႇလူင်းမိူၼ်ၸိူဝ်ႉၵဝ်ၼႆႉလူး။ မႂ်းၶႂ်ႈႁူႉၼမ်မႂ်းၵေႃႈ ၵဝ်တႄႉၵဝ်ဢမ်ႇႁၢႆႉ၊ ၵဝ်ဢမ်ႇႁၢႆႉ။ ၵဝ်ႁတ်းပျႃးၼႃႈပျႃးတႃၵဝ် ဢွၵ်ႇမႃးၼင်ႈႁေ လၢတ်ႈပၼ်ပိူၼ်ႈတူၺ်းၼႃႈတူၺ်းတႃၵဝ်ၼႆႉ မႂ်းၶႂ်ႈႁူႉၼႃႇ။ ၵမ်းမႃးၸိူင်ႉၼၼ်ဢေႃႈ၊ ၵမ်းမႃးၸိူင်ႉၼႆဢေႃႈ။ ၵူၼ်းမိူင်းထႆးၼႆႉ ပိူၼ်ႈမႃးၵွပ်ႈသင်ဢႃႈ၊ ၵွပ်ႈပိူဝ်ႈမီးသိုၵ်းၵႅၵ်ႉ ဢၼ်ဢဝ်ၸိုဝ်ႈသိုၵ်းၼၼ်ႉ မႃးၸႂ်ႉၼႂ်းလွၵ်းလၢႆးမိူၵ်ႈလိူင်ႇႁႃၵိၼ်ၼၼ်ႉၼႃႇ၊ တွင်းမႂ်းႁူႉတီႈပွင်ႇမၼ်းၼႄႇ။ မိူင်းတႆးပွတ်းၵၢင်ၵေႃႈတေႁၢမ်း၊ မိူင်းတႆးပွတ်းၸၢၼ်းၵေႃႈတေႁၢမ်း၊ မိူင်းတႆးပွတ်းႁွင်ႇၼၼ်ႉ ႁၢမ်းယဝ်ႉ။ တွင်းမႂ်းႁူႉၼႄႇ။ ပေႃးမႂ်းပႆႇႁူႉ မႂ်းၶဝ်ႈၵႂႃႇတူၺ်းလီလီ၊ မႂ်းၶဝ်ႈၵႂႃႇတူၺ်းၼႂ်းၽူႈဢၢၼ်ႇၶၢဝ်ႇသူ ၼႂ်းၸုမ်း SSPP Info ႁိုဝ် ဢမ်ႇၼၼ် ဢၢႆႈလွႆၶေႃႁိုဝ် ဢမ်ႇၼၼ် ဢၢႆႈၼႃႈဝီႇ ဢၢႆႈၼႃႈဝီႇၼၼ်ႉ ထႅင်ႈၵေႃႉ ဢၢႆႈၼႃႈဝီႇ ထဝ်ႈႁီၵႂၢႆးၼၼ်ႉၶႃႈၼႃႇ၊ ၶဝ်ႈၵႂႃႇတူၺ်းမၼ်းလူး။ ၵဝ်ၶႃႈဝႃႈတႄႉ ၵူၼ်းဢၼ်ၼုင်ႈသိူဝ်ႈသိုၵ်းၶူဝ်းၶဵဝ်ၼႆႉတႄႉ ၵၢႆပဵၼ်ၵူၼ်းငိူဝ်ႈမူတ်းဢႃႈ။ မိူဝ်ႈလဵဝ် မိူဝ်ႈဢွၼ်တၢင်းတႄႉ လႆႈယိၼ်းဝႃႈ ဝႃႉမႃးသႂ်ႇႁေ တိုၵ်းၸုမ်း RCSS ၼႂ်းဝၼ်းမိူဝ်ႈၼႆႉသမ်ႉ သိူဝ်ႈၶူဝ်းသိုၵ်း SSPP ၼၼ်ႉ ဢမ်ႇႁဵတ်းၶၢႆပၼ်သိုၵ်းမၢၼ်ႈထႅင်ႈ၊ ဢမ်ႇၶၢႆပၼ်သိုၵ်းမၢၼ်ႈႁေ ၶၢႆပၼ်သိုၵ်းမၢၼ်ႈႁေ ဢမ်ႇၵႂႃႇဢိူမ်ႈၸမ်ႁိမ်းၸုမ်း TNLA ဝႃႈ ၸုမ်း PDF ၶဝ်ၸိူဝ်းၼႆႉ ၼႂ်းဝၼ်းမိူဝ်ႈၼႆႉ တွင်းမၼ်းပၼ်လၢင်ႉၵၢၼ်မၼ်းလီႁိုဝ်လႃႇ။ ၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ ၶၢႆၵိၼ်ၵူႈၸိူဝ်ႉၵူႈလွင်ႈ ဢၼ်မီးယူႇဝႆႉၼႂ်းမိူင်းတႆး ဢၼ်ပဵၼ်ၶူဝ်းၶွင် ၵိုၵ်းပိုၼ်းမိူင်းတႆးၼၼ်ႉ တဵမ်သိူဝ်ႈ တဵမ်ၶူဝ်း တဵမ်ၽႅၼ်ႇလိၼ် ႁိူၼ်းယေး ဢုၵ်ႉၸႃႇ ပဵတ်ႉၸေး မႃးလႃး ဝူဝ်းၵႂၢႆး ပီႈၼွင်ႉၵူၼ်းမိူင်းၼၼ်ႉ ၶဝ်တေဢဝ်ၶၢႆၵိၼ်ပႅတ်ႈမူတ်းမူတ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵူၼ်းဢွၼ်ႇၸၼ်ႉပႃႈတႂ်ႈ ၸႃႉဢၼ်လႆႈၵိၼ်ၸွမ်းၵူၼ်းလူင် ႁဵတ်းမႅင်းမူၼ်းၵိၼ်ၸွမ်းလိူၵ်ႈ မႅင်းမူၼ်းၵိၼ်ၸွမ်းလိူၵ်ႈ ႁဵတ်းလႆႈၵိၼ်လိူတ်ႈၵိၼ်ယၢင်ႈ ဢိတ်းဢွတ်းႁေ ပဵၼ်ၸႂ်ၶဝ် ပွင်ႉလႃႇၵူၼ်းမိူင်းဝႃႈ ႁႅမ်တၢႆပႅတ်ႈၵူၼ်းမိူင်းလႄႈ ဢၢႆႈၼႆႉ မႂ်းပဵၼ်ၽႂ် မႂ်းယူႇတီႈလႂ် ၽဝ်ပဵၼ်ႁိူၼ်းမႂ်း။ ဢၼ်တီႈပီႈၼွင်ႉၶဝ် လၢတ်ႈမႃးပၼ်ၶၢဝ်ႇၸႂ်ဝႃႈ ယွၼ်းသူးႁႂ်ႈၶဝ်တၢႆမူတ်းမူတ်း တၢႆသဵင်ႈသဵင်ႈ ၶဝ်ႈပၢင်တိုၵ်းၵႃႈလႂ် ယႃႇႁႂ်ႈတၼ်းလႆႈၼၼ်ႉလဵၼ်ႈၵွင်ႈ ႁႂ်ႈမၢၵ်ႇၵွင်ႈၵႅတ်းၶေႃးၶဝ်မူတ်းမူတ်း။ ဢၼ်ၼႆႉ ပိူၼ်ႈယွၼ်းသူးပၼ်သူၼႃႇ။ ဢၼ်ၼႆႉ ပိူၼ်ႈယွၼ်းသူးပၼ်သူ။ ၵွပ်ႈပိူဝ်ႈဝႃႈ ပိူၼ်ႈယွၼ်းသူးပၼ်သူၼၼ်ႉၼႆ တွင်းမၼ်းတေပဵၼ်တႄႉၼႆ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်တႄႉတိၵ်းတိၵ်း။ ၶဝ်ႈပၢင်တိုၵ်းတီႈလႂ် ၵွႆၼမ်တီႈၼၼ်ႈ။ ပႆႇၶဝ်ႈပၢင်တိုၵ်းၵေႃႈ ၵႂႃႇယဵပ်ႇၺႃးမၢၵ်ႇ ၸၢၼ်ႈသူ ၸုမ်းၼႆႉၵႂႃႇ ၸုမ်းဢၼ်ၼႆႉ မၼ်းယူႇမႃးဢွၼ်တၢင်းၼႆႉ မၼ်းၵႂႃႇၵၢင်မၢၵ်ႇႁၢင်ႈမၢၵ်ႇ။ ၵမ်းၼႆႉ ၸုမ်းဢၼ်မႃးပဵၼ်ပုတ်ႈ ဢၢႆႈဢၼ်ၵၢင်မၢၵ်ႇႁၢင်ႈမၢၵ်ႇၼၼ်ႉ ၵႂႃႇယူႇထႅင်ႈတၢင်ႇတီႈ ဢၼ်လႆႈယူႇၼႂ်းၼႃႈတီႈ ဢၼ်လႆႈႁၢင်ႈၼႂ်းမၢၵ်ႇ ၵၢင်မၢၵ်ႇၸိူဝ်းၼၼ်ႉၵႂႃႇ သမ်ႉၵႂႃႇယဵပ်ႇၺႃး ပေႃးၵႂႃႇယဵပ်ႇၺႃးယဝ်ႉ သမ်ႉၶိုၼ်းမႃးၼႄသႂ်ႇၸုမ်း RCSS ႁၢင်ႈမၢၵ်ႇၵၢင်မၢၵ်ႇ။ ဢၢႆႈငိူဝ်ႈၸိူဝ်းၼႆႉ ၸွင်ႇၶဝ်မေႃထတ်းသၢင်ႁႃႉ၊ ၸွင်ႇၶဝ်မေႃပွင်ႇလႅင်းၵၼ်ႁႃႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽီၶၢႆၶေႃးဢႃႈ ၼႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽီၶၢႆၶေႃး။ ၽီၶၢႆၶေႃးၼႆႉ ၸိူင်ႉႁိုဝ်လႃႇၼႆ ၶႃႈတေလၢတ်ႈၼႄၼႃႈ။ ၽီၶၢႆၶေႃးၼႆႉ ၼိုင်ႈ ၶဝ် ၽီၼႆႉ ၽီလီ ၽီထွတ်ႈ ၽီမျၢတ်ႈ ၶဝ်ၸဝ်ႈတိုၼ်းၵဵဝ်ႇဢမ်ႇလူဝ်ႇ သိုၵ်းၸုမ်းၼႆႉ။ ဢၢႆႈမိူၵ်ႈၸုမ်းၼၼ်ႉၵႂႃႇ ဢၢႆႈမိူၵ်ႈၸုမ်းၼႆႉမႃး ၼင်ႇႁိုဝ်မၼ်းတေမႃးတၢႆ ပိူၼ်ႈပၼ်ၶဝ်လၢတ်ႈတေႃႇၵၼ်။ ၽီထွတ်ႈ ၽီမျၢတ်ႈၶဝ် ႁႄႉသူပ်းႁႄႉပၢၵ်ႇၶဝ်ဝႆႉ ၶဝ်ဢမ်ႇပၼ် တီႈၼႆႈႁဝ်းၵၢင်မၢၵ်ႇ တီႈၼႆႈႁဝ်းႁၢင်ႈမၢၵ်ႇဝႆႉ ၶဝ်တေဢမ်ႇပၼ်ဢုပ်ႇၵၼ်တီႈၼႆႈ။ ဢၢႆႈမိူၵ်ႈၸုမ်းၼႆႉဢွၵ်ႇၵႂႃႇယဝ်ႉ ဢၢႆႈမိူၵ်ႈၸုမ်းၼၼ်ႉတေမႃးတၢႆ ဢၼ်ၼႆႉၶဝ် ၸွင်ႇႁူႉၼႄႇ။ ပီႈၼွင်ႉၶဝ်ထတ်းဝႆႉလႃႈ။ မိူၼ်ၸိူင်ႉၼင်ႇဝႃႈ ၼႂ်းတီႈၼၼ်ႈ ၼႂ်းၸႄႈဝဵင်းမိူင်းၵိုင် RCSS ၵႂႃႇႁၢင်ႈမၢၵ်ႇၵၢင်မၢၵ်ႇ ၼႂ်းၸႄႈဝဵင်းလၢႆးၶႃႈ RCSS ၵႂႃႇႁၢင်ႈမၢၵ်ႇၵၢင်မၢၵ်ႇ။ ဢၼ်လွင်ႈတၢင်းၼႆႉၼႆႉ မီးတီႈပိူၼ်ႈ၊ တၢင်းၽိတ်းၼႆႉ မီးတီႈပိူၼ်ႈၼၼ်ႉလႄႈ။ ၵူၺ်းၵႃႈ ဢမ်ႇၶိုၼ်းတူၺ်းတူဝ်ၸဝ်ႈၵဝ်ႇႁေဢိတ်း။ လွင်ႈတၢင်းၵႅၵ်ႉ လွင်ႈတၢင်းပႅတ်ႈလၢႆၼၼ်ႉ မၼ်းဢွၵ်ႇမႃးတီႈတူဝ်ၸဝ်ႈၵဝ်ႇလၢႆလၢႆ၊ မၼ်းဢွၵ်ႇမႃးတီႈမိူၵ်ႈတူဝ်ၸဝ်ႈၵဝ်ႇၼၼ်ႉလၢႆလၢႆ ၼႃႈ။ ပေႃးသူၸဝ်ႈၶႂ်ႈႁူႉ ပေႃးသူၸဝ်ႈၶႂ်ႈႁၼ်လွင်ႈတႄႉတေႃႇ လွင်ႈမၢၼ်ႇမႅၼ်ႈ သူၸဝ်ႈၵႂႃႇတူၺ်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉ ပႆႇလိူၵ်ႈၶႃႈၼႆႉ ပႆႇၵိုတ်းပႆႇလိုဝ်ႈၶႃႈၼႆႉ။ ဢၼ်ၸႂ်ႈဝႃႈ ၵူၼ်းမိူင်းၵႂႃႇႁႃတဝ်သွၵ်ႈတူၺ်း RCSS ၽိူမ်ႉလူင်းမႃးထႅင်ႈ ၼႂ်းၸႄႈဝဵင်းလၢႆးၶႃႈၼႆႉၵေႃႈ ဢဝ်ထႅင်ႈဢေႃႈၶႃႈ ထွမ်ႇမႃးၼႆႉ။ ၵမ်းၼႆႉ ဢၼ်တီႈသႂ်ႇသိူဝ်ႈၶူဝ်းလၢႆးႁေ ၵႂႃႇတဝ်ႈထိူၼ်ႇ ၵႂႃႇယူႇၼႂ်းထိူၼ်ႇၼႂ်းၶိူဝ်းႁေ မိူၼ်ၸိူင်ႉၼင်ႇ ၶၢႆးၵူၼ်းဝၢၼ်ႈၵူၼ်းမိူင်း ၵႂႃႇတဝ်ႈႁႃသိုၵ်းၶူဝ်းလၢႆးၼၼ်ႉ ပေႃးၵႂႃႇႁၼ်သိုၵ်းၶူဝ်းလၢႆးၼၼ်ႉႁေ ဢမ်ႇၶိုၼ်းမႃးတၢင်ႇတီႈၵူၼ်းလူင် ဢမ်ႇမႃးတၢင်ႇတီႈ ပူႇၵၢင်ႉႁိုဝ် ပူႇၵႄႇ ဢမ်ႇၼၼ် ဢမ်ႇတၢင်ႇတီႈၸဝ်ႈၸႄႈဝဵင်းၶဝ်ၼႆ ဢၼ်ၼႆႉ ၵူၼ်းၵေႃႉဢၼ်လႆႈၵႂႃႇတဝ်ႈထိူၼ်ႇႁေ လႄႇသွၵ်ႈမၼ်း တၢႆၵမ်းသိုဝ်ႈ ၼႃႈ တၢႆၵမ်းသိုဝ်ႈ။ တၢႆၵမ်းသိုဝ်ႈၶႃႈ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၸိူင်ႉၼၼ်လႃႇၼႆ ထၢင်ႇတေလႆႈ ထၢင်ႇဝႃႈ ၵူၼ်းမိူင်းၼႆႉ ႁၵ်ႉ RCSS ၼႆႉ ႁၵ်ႉၸုမ်းၶူဝ်းၶဵဝ်ၼႆႉၼႆႉ ပေႃးဝႃႈႁၼ်ယဝ်ႉ ၶိုၼ်းမႃးတၢင်ႇလၢတ်ႈ ဢၼ်ၼၼ်ႉတႄႉ လီဢေႃႈ လွတ်ႈတူဝ်ၶႃႈ။ ဢၼ်ၼႆႉ ပဵၼ်ပုတ်ႈၵၼ်ၵူႈဝၼ်းၶႃႈၼႆႉ တဝ်ႈထိူၼ်ႇတဝ်ႈၶိူဝ်းၼႆႉ။ ဢၼ်တီႈဝႃႈ ပေႃးဢမ်ႇႁဵတ်းၼႆ မိူၼ်ၸိူင်ႉၼင်ႇ ၸဝ်ႈၸႄႈဝဵင်းၼႆႉ ၽူႈဢွၼ်ႁူဝ်ၼႆႉ မိူၼ်ၸိူင်ႉၼင်ႇ ၸႄႈဝဵင်းလၢႆးၶႃႈၼႆႉ ဢၼ်ၽႅၼ်ၵၢၼ်သိုၵ်းၼၼ်ႉ ပဵၼ်ၸၢႆးမွင်ႇၼူၵ်ႉၶုမ်ႇ ႁိုဝ် ၸၢႆးမွင်ႇၼူၵ်ႉၶဵဝ်။ ဢၼ်ၽႅၼ်ၵၢၼ်သိုၵ်းယူႇတၢင်းမိူင်းၵိုင်သမ်ႉ ပဵၼ်ၸၢႆးသႅင်ဝႃႉ ႁိုဝ် သႅင်ဝႃႉ ၽႅၼ်ၵၢၼ်သိုၵ်း ယဝ်ႉၵေႃႈ ဢၢႆႈယႃႉႁူဝ်မႆႉ ဢၼ်ၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးထတ်းၸိူင်ႉၼႆ ၵူၼ်းဢၼ်ႁၼ်လီၵမ်ႉထႅမ်ၶဝ်ၼၼ်ႉ ပဵၼ်ၸိူင်ႉႁိုဝ်။ မိူဝ်ႈဢၼ်ၶူဝ်းလၢႆးယူႇၼႂ်း ၸိူင်ႉႁိုဝ်လႃႇ ၼႂ်းၸႄႈဝဵင်းမိူင်းၵိုင်ၼႆႉ မၼ်းၵေႃႈမီးယူႇ လွင်ႈဢၼ်ဝႃႈၶၢၼ်းၸိူင်ႉၼၼ်ၸိူင်ႉၼႆ မၼ်းၵူၺ်းၵႃႈ မၼ်းဢမ်ႇၼႃႇမိူၼ်မိူဝ်ႈပၢၼ်ၶူဝ်းၶဵဝ်ၶဝ်ႈမႃးၼႆႉ။ ဢၼ်ၼႆႉ ၵူၼ်းမိူင်းလၢတ်ႈတဵမ်ပၢၵ်ႇတဵမ်ၵမ်းၶႃႈ။ မိူဝ်ႈၶူဝ်းလၢႆးယူႇၼႆႉ လွင်ႈဢၼ်ဝႃႈ ဢဝ်လိၵ်ႈထွၵ်ႈၶၢမ်ႇၸႃႇႁေ ၵႂႃႇသူၼ်ၵႂႃႇႁႆႈၵႂႃႇၼႃးၼႆႉ ဢမ်ႇမီး။ ၵူၺ်းၵႃႈ ထိုင်ပၢၼ်ၶူဝ်းၶဵဝ်မႃးၶဝ်ႈယူႇၼႆႉ သမ်ႉမီးတေလႆႈဢဝ်လိၵ်ႈထွၵ်ႈၶၢမ်ႇၸႃႇ ပေႃးၵႂႃႇ 3 ဝၼ်း တေလႆႈ 1500၊ ပေႃးၵႂႃႇ 1 ဝၼ်း တေလႆႈသႂ်ႇ 1000 ဢၼ်ၼႆႉၶႃႈ။ ပေႃးပူၼ်ႉၶၢဝ်းယၢမ်းႁေၵေႃႈ ၵႂႃႇထူပ်းၺႃးတီႈ ၼႂ်းႁႆႈႁိုဝ် ၼႂ်းသူၼ် သင်ဝႃႈမၼ်းပူၼ်ႉၶၢဝ်းယၢမ်း ဢၼ်တီႈဝႂ်ဢၶႂၢင်ႉၼၼ်ႉ မိူဝ်းၵႂႃႇႁဵတ်းသူၼ်ႁဵတ်းႁႆႈၼၼ်ႉၼႆႉ ၺႃးတၢမ်ႇထႅင်ႈၶႃႈ။ ဢၼ်ၼႆႉ ၺႃးထႅင်ႈ 35000။ ဢၼ်ၼႆႉပဵၼ်ၽႂ်ၶႃႈ။ ပဵၼ်ၸုမ်းဢၢႆႈမႅင်းမူၼ်းၶဵဝ် တွမ်ၶီႈၵမ်းသိုဝ်ႈၶႃႈၼႃႇ။ ၵူၺ်းၵႃႈ ၼႂ်းၸႄႈဝဵင်းမိူင်းၵိုင်ၼႆႉ မီးၵူၼ်းမိူင်းမၢင်ၵေႃႉၶႃႈ၊ မီးၵူၼ်းမိူင်းမၢင်ၵေႃႉ ၵႂႃႇႁဵတ်းမႅင်းမူၼ်းၵိၼ်ၸွမ်းလိူၵ်ႈႁေ ၵႂႃႇဢဝ်ၸိုဝ်ႈသဵင် ဢၼ်ပဵၼ်လုၵ်ႈလၢၼ်ပေႃႈမႄႈသိုၵ်းၶူဝ်းလၢႆးႁိုဝ် ဢမ်ႇၼၼ် ပေႃႈမႄႈသိုၵ်းၶူဝ်းလၢႆး ယူႇဝႆႉၼႂ်းၸႄႈဝဵင်းမိူင်းၵိုင်ၼႆႉ ၵႂႃႇတၢင်ႇလၢတ်ႈၼႄၸုမ်းၶူဝ်းၶဵဝ်။ ၵမ်ႈၽွင်ႈၼႆႉ လႆႈပၢႆႈၶႃႈ မိူဝ်ႈလဵဝ်။ ဢၼ်ၼႆႉၵေႃႈ ပေႃးဢမ်ႇပႆႇၵိုတ်းလိုဝ်ႈၼႆ ၶႃႈႁဝ်းတေဢဝ်ၸိုဝ်ႈမႃးပၼ်ထႅင်ႈၶႃႈၼႃႈ။ ၶႃႈႁဝ်းတေဢဝ်ၸိုဝ်ႈမၼ်းမႃးဢွၵ်ႇထႅင်ႈၶႃႈ။ ပေႃးမၼ်းဢမ်ႇၵိုတ်းလိုဝ်ႈ ပေႃးမၼ်းဢၢၼ်းၶႂ်ႈႁဵတ်းတူဝ်ယႃႉတႆးဢေႃႈ ၶႃႈႁဝ်းတေဢဝ်ၸိုဝ်ႈမႃးဢွၵ်ႇထႅင်ႈ။ ပေႃးဢဝ်ၸိုဝ်ႈမၼ်းမႃးဢွၵ်ႇၵေႃႈ ယႃႇပေဝႃႈၶႃႈႁဝ်းပဵၼ်ၵေႃႉၵူၼ်း ယႃႇပေဝႃႈၶႃႈႁဝ်းပဵၼ်ၵူၼ်း တေမိူဝ်းဢဝ်တၢႆၶႃႈၼႃႈ။ ဢၼ်ၵူၼ်းတိတ်းတၢမ်းၶႃႈလႄႈ ဢၼ်တူၺ်းၸွမ်းတူၺ်းၶၢဝ်ႇၶႃႈၼႆႉ မၼ်းပဵၼ်ၵူၼ်းၼပ်ႉႁူဝ်ႁဵင်မၼ်းၶႃႈ။ သင်ဝႃႈၵေႃႉဢၼ်ႁူႉႁေၵေႃႈ ႁူႉၸၵ်းၸိုဝ်ႈႁေ ၵမ်းၼႆႉ ပေႃးႁူႉၸၵ်းၸိုဝ်ႈ ႁူႉၸၵ်းႁိူၼ်းယဝ်ႉ ပေႃးၼႆၸိုင် မိူဝ်းႁႃတူဝ်သူၼၼ်ႉ မၼ်းယၢပ်ႇ။ ပေႃးဝႃႈသူဢမ်ႇပဵၼ်ၵူၼ်းသိုၵ်း သူပဵၼ်ၵူၼ်းၼႂ်း သူပဵၼ်ၵူၼ်းၽၵ်းၵႃႇၵူၼ်းမိူင်းႁေ တႃႇတေပဵၼ်ၼူၵ်ႉသွင်ႁူဝ် တႃႇတေလႆႈၵိၼ်လဵင်ႉတွင်ႉတူဝ်ၸဝ်ႈၵဝ်ႇၼၼ်ႉ သမ်ႉဢဝ်ၶၢဝ်ႇၽၢႆႇၼႆႉ ၵႂႃႇသူင်ႇၽၢႆႇၼၼ်ႉ သမ်ႉဢဝ်ၶၢဝ်ႇၽၢႆႇၼၼ်ႉ မႃးသူင်ႇၽၢႆႇၼႆႉ မၼ်းလူဝ်ႇလႆႈတၢႆၵူၺ်း ၵူၼ်းၸိူဝ်းၼႆႉ။ ပေႃးဢမ်ႇၵိုတ်းလိုဝ်ႈၼႃႈ ၼႂ်းၸႄႈဝဵင်းမိူင်းၵိုင် ပွတ်းဢွၼ်ႇတွၼ်ႈၼိုင်ႈ ၶႃႈႁဝ်းတေဢမ်ႇပႆႇလၢတ်ႈၸိုဝ်ႈဝဵင်းမၼ်း ၸိုဝ်ႈဝၢၼ်ႈမၼ်း။ ထႅင်ႈဢိတ်းမႃး ပေႃးမၼ်းတိုၵ်ႉႁဵတ်းယူႇ ပေႃးၼႆၸိုင် ၶႃႈႁဝ်းတေဢဝ်ၸိုဝ်ႈမၼ်းမႃးဢွၵ်ႇထႅင်ႈၶႃႈ။ ပီႈၼွင်ႉၶဝ် ပႂ်ႉတူၺ်းၶႃႈၼႃႈ။ ပေႃးမၼ်းၵိုတ်းၵေႃႈ ၶႃႈႁဝ်းတေၵေႃႈ တေဢမ်ႇဢွၵ်ႇလၢတ်ႈ။ ပေႃးဝႃႈမၼ်းဢမ်ႇၵိုတ်း မၼ်းတိုၵ်ႉႁဵတ်းၸိူင်ႉၼႆဢေႃႈၵေႃႈ ၶႃႈႁဝ်းတေသပ်းၼႄ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈ ၼႂ်းဢိူင်ႇဝၢၼ်ႈၸိင်ႇၼၼ်ႉ ၶႃႈႁဝ်းတွၵ်ႇၵမ်းသိုဝ်ႈၶႃႈၼႃႈ။ ပေႃးၶႂ်ႈၸၢမ်းတူၺ်းၵေႃႈ ဢမ်ႇပဵၼ်သင် ၶႃႈႁဝ်းၸၢႆးဝၼ်းဝႃႈႁင် ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၼႆႉ ဢမ်ႇၸႂ်ႈယူႇၼႂ်းတပ်ႉသိုၵ်း ဢမ်ႇလႆႈယူႇၼႂ်းၸုမ်းသိုၵ်းၶူဝ်းလၢႆး ဢမ်ႇလႆႈယူႇၼႂ်းၸုမ်းသိုၵ်းၶူဝ်းၶဵဝ်။ ၵဝ်ၶႃႈပဵၼ်ၵူၼ်းမိူင်းလႄႈ ႁၵ်ႉၵူၼ်းမိူင်းဢၼ်လႆႈတုၵ်ႉၶ မိူဝ်ႈပၢၼ်ပွတ်းႁွင်ႇဢမ်ႇသုၵ်ႉသၵ်ႉ ၵူၼ်းမိူင်းတႆးပွတ်းၸၢၼ်းသုၵ်ႉသၵ်ႉ SSPP ၵုမ်းၵမ် မိူင်းတႆးပွတ်းႁွင်ႇဢမ်ႇသုၵ်ႉ မိူဝ်ႈပၢၼ်ၼၼ်ႉ မိူင်းတႆးပွတ်းၸၢၼ်းၼႆႉ ပၢႆႈထုၵ်ႇမၢၼ်ႈႁႅမ်တၢႆလူလၢႆၵႃႈႁိုဝ် SSPP ၶဝ် ဢမ်ႇယၢမ်ႈဢဝ်ဢယေးလႆႈသေပွၵ်ႈ။ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇလႆႈသုၵ်ႉသၵ်ႉယဝ်ႉ၊ မိူင်းတႆးပွတ်းၸၢၼ်း SSPP ဢွၼ်ပိူၼ်ႈမႃးတဝ်ယဝ်ႉ။ ၼႂ်းဝၼ်းမိူဝ်ႈၼႆႉ သူတေၵႄႈလိတ်ႈၸိူင်ႉႁိုဝ် သူတေဢဝ်ပုၼ်ႈၽွၼ်းၵူၼ်းမိူင်းတႆးႁဝ်းၸိူင်ႉႁိုဝ်ၼႆ သူၶႅၼ်းတၼ်းတိၵ်းဢႃႈ။ ၼႂ်းဝၼ်းမိူဝ်ႈၼႆႉ သူတိုၼ်းမီးတၢင်းဢွၵ်ႇဢႃႈၼႃႈ၊ တိုၼ်းမီးတၢင်းဢွၵ်ႇ။ တၢင်းဢွၵ်ႇသူမီးတၢင်းလဵဝ်ဢႃႈ၊ တၢင်းတၢႆၵူၺ်းဢႃႈ၊ တၢင်းဢွၵ်ႇၶူဝ်းၶဵဝ်ၼႃႈ။ တေလၢတ်ႈၼႄႁႄႉ ၼႂ်းဝၼ်းမိူဝ်ႈၼႆႉ ပေႃးသူတိုၵ်ႉပၼ်ၸုမ်းသိုၵ်းသူၼၼ်ႉ မႃးလႃႇယူႇတိၵ်းတိၵ်း ၵဝ်ၶႃႈၵေႃႈ တိုၼ်းတေဢမ်ႇၵိုတ်းလိုဝ်ႈ။ လွင်ႈလႃႇၼၼ်ႉ ၵဝ်ၶႃႈၵေႃႈမေႃၼႃႇ ၼႃႈ။ ပေႃးၺႃးတူဝ်တႄႉ ၵဝ်ၶႃႈၶႅၼ်းမေႃဢႃႈ ၼႃႈ။ လွင်ႈတၢင်းႁၢႆႉတႄႉ ၵဝ်ၶႃႈဢမ်ႇမီး၊ ၵဝ်ၶႃႈၶႂ်ႈဢဝ်လွင်ႈတၢင်းလီၵူၺ်း။ ဢၼ်ၵဝ်ၶႃႈၵူဝ်ၼႆႉ ၵဝ်ၶႃႈဢမ်ႇၵူဝ်လွင်ႈတၢင်းႁၢႆႉ၊ ၵဝ်ၶႃႈၵူဝ်လွင်ႈလီၵူၺ်း။ ၼႂ်းဝၼ်းမိူဝ်ႈၼႆႉ ပေႃးသူႁဵတ်းႁၢႆႉ မၼ်းဢမ်ႇယၢပ်ႇ၊ ပေႃးသူႁဵတ်းလီၼၼ်ႉၼႆႉ မၼ်းတေယၢပ်ႇဢိတ်းၼိုင်ႈ။ ၵူဝ်ဢၼ်လီၵဝ်ၶႃႈမီးၼၼ်ႉ ဢမ်ႇပဵင်းဢၼ်လီသူၸဝ်ႈမီးၶႃႈ။ ဢၼ်ၼႆႉၵေႃႈ ၵဝ်ၶႃႈၵူဝ်။ ၵူၺ်းၵႃႈဝႃႈ မိူၵ်ႈတေႃႇမိူၵ်ႈၼၼ်ႉ ၵဝ်ၶႃႈဢမ်ႇၵူဝ်ၶႃႈ။ သူၸဝ်ႈၵေႃႈ ဢမ်ႇလႆႈၵိၼ်တႃႇလဵၵ်းမႂ်ႇၼႃးသႃႇ၊ ၵဝ်ၶႃႈၵေႃႈ ဢမ်ႇလႆႈၵိၼ်လိၼ်ၵိၼ်ၵႅပ်ႇၼႃႈ။ ဢွၵ်းဢေႃသူၸဝ်ႈမီးၵႃႈႁိုဝ် ၵဝ်ၶႃႈ ဢွၵ်းဢေႃၵဝ်ၶႃႈၵေႃႈ မီးၵႃႈၼၼ်ႉ။ ၵူၺ်းၵႃႈ ဢွၵ်းဢေႃၵဝ်ၶႃႈ မၼ်းတေလီႁႄႉသူဢိတ်းၼိုင်ႈ။ လီႁႄႉသူၸိူင်ႉႁိုဝ်လႃႇၼႆ လီသေဝႃႈ ၵဝ်ၶႃႈဢမ်ႇမေႃလၢတ်ႈၵႂၢမ်း မေႃလႅၼ် မေႃပႅတ်ႉ မေႃၵဝ်း သေႁႃပေႉၵိၼ် ၶီႇၼဵၵ်းတဵၵ်းတဵင် လူလၢႆ ႁႅမ်တၢႆၵူၼ်းမိူင်းယဝ်ႉ ဢမ်ႇႁတ်းဢွၵ်ႇၶၢဝ်ႇ။ ၵမ်းၼႆႉ ဢၼ်လူလၢႆႁႅမ်တၢႆၵူၼ်းမိူင်းၼၼ်ႉ ဢမ်ႇႁတ်းဢွၵ်ႇၶၢဝ်ႇ။ ၵမ်းၼႆႉ သမ်ႉမႃးၼႄၵူၼ်းမိူင်းထႆးဝႃႈ ပွင်ႇလႃႇသေၼႄး ၵူၺ်းၵႃႈ ၼႂ်းၸုမ်းသူ ဢမ်ႇမီးလွင်ႈမူၼ်ႉမႄး။ ဢၼ်ၼႆႉ ၸႂ်ႈဢမ်ႇၸႂ်ႈ ဢၼ်ၼႆႉ သူၶိုၼ်းၵႂႃႇထတ်းတူၺ်းၶႃႈလႄႈ ၼႃႈ။ ၵွပ်ႈပိူဝ်ႈ ၵၢၼ်တႆးမႂ်းဢမ်ႇႁဵတ်း၊ ၵၢၼ်တႆးမႂ်းဢမ်ႇသၢင်ႈ၊ ၵၢၼ်ၼႃႈႁၢင်ႈတႃဝၢၼ်ႈတႃမိူင်းမႂ်းဢမ်ႇႁဵတ်း။ ၵူၺ်းၵႃႈ သမ်ႉတေမႃးလႃႇလႄႈ ၸႄႈၸုမ်း RCSS ယူႇၵူႈဝၼ်းၼႆႉ မႂ်းၵိၼ်ၶဝ်ႈၽႂ်လႄႈ မႂ်းလွတ်ႈသၢႆၸႂ်မႂ်းမႃးလႃႇ ၼႂ်းဝၼ်းမိူဝ်ႈၼႆႉ။ တိူၵ်ႈၶႆႈလွၵ်းၼႃးမႂ်း မီးတီႈလႂ်လႃႇ ၼႂ်းဝၼ်းမိူဝ်ႈၼႆႉ။ မႂ်းၵႂႃႇသိုဝ်ႉၶဝ်ႈၵႃႈလႂ်မႃးလႃႇ ၼႂ်းဝၼ်းမိူဝ်ႈၼႆႉ။ ဢမ်ႇ တဵၵ်းတဵင် ယွၼ်းၵိၼ်ၵူၼ်းမိူင်း ဢထမ်ႇမ ဢဝ်တီႈၵူၼ်းမိူင်းလၢႆလၢႆ။ ၼႂ်းဝၼ်းမိူဝ်ႈၼႆႉ ဢဝ်လုၵ်ႈလၢၼ်ပိူၼ်ႈၵႂႃႇတၢႆ၊ ဢဝ်လုၵ်ႈလၢၼ်ပိူၼ်ႈၵႂႃႇသၢင်ႈၼီႈ ပၼ်ဝႃႈ လႆႈၵႂႃႇသွၼ်ၵၢၼ်ၼႂ်းၸုမ်းသိုၵ်းဝႃႉ၊ လႆႈႁၼ်တႂ်ႈတႃၼႃႇ ဢၼ်သိုၵ်းဝႃႉၶဝ် ဢဝ်မႃးတၢင်ႇလူင်းၼၼ်ႉ၊ ဢဝ်မႃးတၢင်ႇလူင်းၼိူဝ် တဝ်ႇယိုၼ်းႁိုဝ် တိၵ်ႉတွၵ်ႉၶဝ်ၼၼ်ႉ လႆႈႁၼ်တႄႉတေႃႇ ဢမ်ႇၸႂ်ႈၼႄႇ။ လုၵ်ႈဢွၼ်ႇတႆး ဢၼ်တီႈ SSPP ၶူဝ်းၶဵဝ် ၵဵပ်းဝႃႈၵႂႃႇ တႃႇတေၵႂႃႇၶိုၼ်ႈၵျွင်းဝႃႈၼၼ်ႉ ဢဝ်ၵႂႃႇသၢင်ႈၼီႈပၼ်ဝႃႉ ႁၼ်တႂ်ႈတႃယဝ်ႉ ၸွင်ႇၸႂ်ႈၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ။ မႂ်းဢဝ်ၶၢဝ်းယၢမ်းဢၼ်မႃးလႃႇၵူၼ်းမိူင်းထႆးၼႆႉၼႃႇ၊ မႂ်းဢဝ်ၶၢဝ်းယၢမ်းဢၼ်သႄႉၵူၼ်းမိူင်းထႆးၼႆႉၼႃႇ၊ မႂ်းဢဝ်ၶၢဝ်းယၢမ်းဢၼ်တီႈမႂ်း ဝႃႈၵူၼ်းမိူင်းထႆး ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းၼၼ်ႉ ၵႂႃႇထတ်းသၢင်ၼႂ်းမုၵ်ႉၸုမ်းမႂ်း၊ ၵႂႃႇထတ်းသၢင်ၼႂ်းၼႃႈဝၢၼ်ႈတႃႁိူၼ်းမႂ်း။ ဢၼ်ၶဝ်လၢတ်ႈမႃးၼၼ်ႉ ၸႂ်ႈႁႃႉ ဢမ်ႇၸႂ်ႈၼႆ ပေႃးမႂ်းဢမ်ႇမေႃထတ်းသၢင်တီႈၼႆႈ မႂ်းယႃႇဝူၼ်ႉဝႃႈ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈမိူင်း ဢၼ်မႂ်းႁဵၼ်းမႃးၼၼ်ႉ မၼ်းၸၼ်ႉတႅမ်ႇၵူၺ်း မၼ်းၸႂ်ႈလွင်ႈတၢင်းႁူႉဢၼ်တႄႉတေႃႇ။ မၼ်းပဵၼ်ၵူၼ်းၶၢၼ်ႉႁဵတ်းၵၢၼ်လႄႈ ၶႂ်ႈၵိၼ်ၶႂ်ႈမီးငိုၼ်း ၸိူင်ႉၼင်ႇပိူၼ်ႈၵူၺ်း။ ပေႃးမႂ်းၶႂ်ႈႁူႉတီႈပွင်ႇမၼ်းၵေႃႈ ၼႃႈ။ ပေႃးပိူၼ်ႈဝႃႈ သမ်ႉဝႃႈပိူၼ်ႈဝႃႈ၊ ပေႃးပိူၼ်ႈၼႄ သမ်ႉဝႃႈပိူၼ်ႈၼႄ။ လွင်ႈတၢင်းၵႅၵ်ႉသူၼၼ်ႉ မၼ်းမီးတီႈတေသုတ်းတေသဵင်ႈလႆႈပေႃးဝႃႈ ၼႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုင်းမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ၊ မိူဝ်ႈၼႂ်းဝၼ်းထီႉ 4 ၼႆႉၶႃႈၼေႃႈ။ ၵူၼ်းၸၢႆးသၢမ်ၵေႃႉၼႆႉၶႃႈၼေႃႈ၊ ၵူၼ်းၸၢႆးသၢမ်ၵေႃႉ ပႃးၵွင်ႈသေ ၶဝ်ႈၸူၼ်ၼႂ်းလၢၼ်ႉၶၢႆၶူဝ်းၶွင် တီႈဝဵင်းတႃႈၶီႈလဵၵ်း ဝၼ်းထီႉ 4 ဝၼ်းထီႉ 3 လိူၼ် ပီ 2025 မီးၵူၼ်းၸၢႆးသၢမ်ၵေႃႉ ပႃးၵွင်ႈသေ ၶဝ်ႈၸူၼ်တီႈၼႂ်းလၢၼ်ႉ တီႈၼႂ်းသႅင်ႇၶၢႆၶူဝ်းၶွင် ဢၼ်မီးတၢင်းလွႆသတူင်း ဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆးသေ ဢဝ်ၸိူၵ်ႈမတ်ႉၸဝ်ႈၶွင်သႅင်ႇသေ ၸူၼ်ဢဝ်ငိုၼ်းလႄႈတင်း ၵႃးလမ်းၼိုင်ႈၵႂႃႇ ဝႃႈၼႆ။ လွင်ႈၵူၼ်းႁၢႆႉၶဝ်ႈၸူၼ်ၼႆႉ ပဵၼ်မိူဝ်ႈၼႂ်းဝၼ်းထီႉ 3 လိူၼ် ပီ 2025 ယၢမ်းၵၢင်ၶမ်ႈ 8 မူင်း တီႈလၢၼ်ႉၶၢႆၶူဝ်းၶွင် ၵေးသီး ဢၼ်မီးႁိမ်းၶၢင်ႈတၢင်းလူင် တၢင်းၵႂႃႇ ယၢၼ်ၶွင် ဝၢၼ်ႈလွႆသတူင်းတႂ်ႈ ဢိူင်ႇဝၢၼ်ႈလူင် ၸႄႈဝဵင်းတႃႈၶီႈလဵၵ်းၼၼ်ႉ ဝႃႈၼႆ။ ၵူၼ်းၸၢႆးသၢမ်ၵေႃႉ ပႃးတင်းၵွင်ႈ ၶီႇၵႃးသီလမ် မႃးထိုင်တီႈၼႃႈ သႅင်ႇၶၢႆၶူဝ်းၶွင်ၵေးသီးသေ ဢဝ်ၸိူၵ်ႈမတ်ႉၸဝ်ႈၶွင်သႅင်ႇၼၼ်ႉသေ ၼၼ်ႉဝႆႉ ဢဝ်ၵွင်ႈၸီႉဝႆႉသေယဝ်ႉ ဢဝ်ၵႂႃႇ ငိုၼ်းၼႂ်းလိၼ်ႉၸၵ်ႉ 7,000 ပျႃး ငိုၼ်းထႆး 7,000 ဝၢတ်ႇ ငိုၼ်းထႆး လႄႈ ၵႃးလမ်းၼိုင်ႈ ဢၼ်မီးၼႂ်း ၵေႃႉၼိုင်ႈ ဢၼ်ၵႂႃႇတူတ်ႇထတ်းတူၺ်းၼၼ်ႉ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၶဝ်ဢဝ်ၸိူၵ်ႈမတ်ႉၸဝ်ႈၶွင် ၶဝ်ဢဝ်ၸိူၵ်ႈမတ်ႉၸဝ်ႈၶွင်သႅင်ႇသေ ၸီႉၵွင်ႈၸူးမၼ်းသေ လၢတ်ႈဝႃႈ ပေႃးမႂ်းႁွင်ႉ ၵဝ်တေ ယွၼ်းၼွမ်းၶႃႈၼေႃႈ။ ၼႅတ်ႉၼႆႉၵေႃႈ ၼႅတ်ႉၵႅပ်ႈၾဵၼ်ႇပႅတ်ႈယဝ်ႉၶႃႈၼႆႉ။ ပေႃးၶဝ်လႆႈငိုၼ်းပိူၼ်ႈၵေႃႈ ဝၼ်းၼႆႉၼႆႉ လွင်ႈၼႅတ်ႉၵႅၵ်ႉၼႆႉၶႃႈၼေႃႈ တင်းဢႃႇရူမ်ႇပေႃးလီၼႆႉႁႄႉ။ လွၵ်ႇငိုတ်ႈၼၼ်ႉယဝ်ႉ ၶဝ်ဢဝ်ငိုၼ်းဢၼ်မီးၼႂ်းဢၢင်ႈသွႆးလိၼ်ႉၸၵ်ႉၼၼ်ႉၵႂႃႇဢေႃႈ။ ၵႃးၵေႃႈဢဝ်ၵႂႃႇပႃးၼႆ ဢမ်ႇၸႂ်ႈၵၢၼ်လၵ်ႉလွမ်ၸူၼ် ပဵၼ်လွင်ႈတၢင်းၸႂ် တင်ႈၸႂ်သေၸူၼ်ၵူၺ်း။ ၸုမ်းၸူၼ်ၸိူဝ်း တင်ႈၸႂ်သေၸူၼ်ၵူၺ်း ၸုမ်းၸူၼ်ၸိူဝ်းၼႆႉ ၶီႇလူတ်ႉၵႃးမႃးဢေႃႈ ဝႃႈၼႆ။ တီႈဝဵင်းတႃႈၶီႈလဵၵ်းၼႆႉ ၵူၼ်းၶီႇလူတ်ႉၶီႇၵႃး ဢၼ်ၵႂႃႇမႃးၼိူဝ်သဵၼ်ႈတၢင်းၵေႃႈၼမ် ၵူၼ်းလၵ်ႉၵေႃႈၼမ် ၶဝ်ႈၸူၼ်ၽႅဝ်ထိုင်ၸွမ်းႁိူၼ်းယေးလႄႈ ၼႂ်းသႅင်ႇလၢၼ်ႉၵေႃႈၼမ်။ ၼွၵ်ႈလိူဝ်သေၼၼ်ႉ လွင်ႈလၵ်ႉၶူဝ်းၶွင် ၼႂ်းယၢမ်းၵၢင်ၶမ်ႈၵၢင်ၶိုၼ်းၸိူဝ်းၼႆႉ မီးမႃးပဵၼ်မႃးယူႇသေတႃႉ ယူႇတီႈၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈၵေႃႈ ဢမ်ႇၸၢင်ႈဢဝ်လိူင်ႈပၼ်သင်လႆႈ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆ။ ဢၼ်ၼႆႉၶႃႈၼႃႈ ပဵၼ်ၸိူင်ႉႁိုဝ် ၵွပ်ႈယႃႈမႃႉယႃႈၽိၼ်ႇ ၵွပ်ႈယႃႈမႃႉယႃႈၽိၼ်ႇၽိူၵ်ႇ ယႃႈဢီး ယႃႈၶေႇတႃႇမိၼ်း သင်သိင်ႇၸိူဝ်းၼႆႉ မၼ်းပေႃးဝႃႈ ၽူႈလၵ်ႉၵူၼ်းၸူၼ်ၼမ်လိူင်ႈ ၵွပ်ႈပိူဝ်ႈ ၶၢၼ်ႉႁဵတ်းၵၢၼ် ၸပ်းႁိၼ်ယႃႈမႃႉယႃႈၽိၼ်ႇၽိူၵ်ႇယဝ်ႉ ၶၢၼ်ႉႁဵတ်းၵၢၼ် တႃႇတေလႆႈငိုၼ်းၵႂႃႇသိုဝ်ႉယႃႈၼၼ်ႉ ၽႂ်ပဵၼ်ၵေႃႉႁဵတ်းၶၢႆ ၼႂ်းၸုမ်းဝႃႉ UWSA လႄႈ ၸုမ်းၶူဝ်းၶဵဝ် SSPP ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ တႃႇႁၢင်ႈႁၢႆႉလူင်မိူင်းတႆး ဢၼ်ပဵၼ်လုမ်းၵမ်ႇၽႃႇၶဝ် မၢႆႁူဝ်ဝႆႉ မၢႆႁူဝ်ဝႆႉ မိူၼ်ၸိူင်ႉၼင်ႇ ၸုမ်းဝႃႉ UWSA ၼႆႉ ပဵၼ်မၢႆထီႉသၢမ် ၵူၼ်းၵႃႉယႃႈလူင် ၼႂ်းလုမ်းၵမ်ႇၽႃႇၼႆ ၸွင်ႇပီႈၼွင်ႉၶဝ် ပႃးႁူႉၶႃႈၼႄႇ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးဝၼ်း ၵိုတ်းလိုဝ်ႈဝႆႉတီႈၼႆႈ။ ဝၼ်းတၢင်းၼႃႈ ၶႃႈႁဝ်းတေမႃးတေႃႉတႆႇၶႆႈၼႄ ပီႈၼွင်ႉၵေႃႈ ၵႂႃႇထႅင်ႈ ၼႂ်းၶၢဝ်းယၢမ်းဢၼ်ဢမ်ႇႁိုင်ၼႆႉၼႄႇၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၶႃႈ။